ဝႃႈၶႃႈလူင်းဢၵျိပ်ႉၼိုင်ႈၶႃႈၼေႃႈ။ ပေႃးဝႃႈ ပွတ်းႁွင်ႇႁဝ်းၶႃႈၵေႃႈ တုၵ်ႉၶၶၢၼ်ၸႂ် ပီႈၼွင်ႉၵူၼ်းမိူင်းႁဝ်းၶႃႈ ပၢႆႈၽေးသိုၵ်း ပၢႆႈၽေးတိုၵ်း ပၢႆႈဝၢၼ်ႈပၢႆႈမိူင်း ႁိူၼ်းမူႇႁိူၼ်းမေး ယိုဝ်းႁိူၼ်းယေး ယိုဝ်းမီးဢမ်ႇလႆႈယူႇၼေႃႈ။ မိူၼ်ၵႂၢမ်းၵူၼ်းထဝ်ႈႁွင်ႉဝႆႉၵူႈပွၵ်ႈၶႃႈၼေႃႈ၊ ၵူႈမီးၵေႃႈဢမ်ႇလႆႈၼွၼ်းၶႃႈၼေႃႈ ပီႈၼွင်ႉၶႃႈ။ တုၵ်ႉၶ ပီႈၶၢဝ်းႁိုင် ပူၼ်ႉမႃး 70 ပီပၢႆၼၼ်ႉ ဢမ်ႇယဝ်ႉၶႃႈၼေႃႈ။ တႆးႁဝ်းၵေႃႈ ဢၼ်ငိူဝ်ႈၵေႃႈငိူဝ်ႈႁႃႉ၊ ဢၼ်တႆးႁဝ်းငိူဝ်ႈၵေႃႈငိူဝ်ႈ ငိူဝ်ႈတေႃႇၸၢဝ်းၶိူဝ်း ငိူဝ်ႈတေႃႇဢႃႇၼႃႇ မႃႇၼ တေႃးသ ငိူဝ်ႈတေႃႇငိုၼ်း။ ဢၼ်တီႈဢမ်ႇငိူဝ်ႈ ဢၼ်တီႈၽႂ်ဢမ်ႇငိူဝ်ႈၵေႃႈ ပႆႇႁႅင်းတႄႉတႄႉၶႃႈၼေႃႈ ၼေႃႈၶႃႈ။ ၵွၼ်ႇၵၼ်မိူင်းတႆးႁဝ်းၶႃႈၼႆႉ သုၵ်ႉသၵ်ႉၼႃႇ ၵူၼ်းမိူင်းၵေႃႈလႆႈပၢႆႈၽေး။ ႁဝ်းမႃးႁဵတ်းသိုၵ်းၶိုၼ်ႈမႃးဝႃႈ တႃႇတေၵႅတ်ႇၶႄပၼ်ပီႈၼွင်ႉၵူၼ်းမိူင်းတႆး ၼႆႉဢမ်ႇၸႂ်ႈၶႃႈလူးၼႆ မႃးဢဝ်ၶိုၼ်းတႆးၸိူဝ်ႉၶိူဝ်းႁဝ်း လူႉသုမ်းလူႉႁၢႆ တၢႆၵေႃႈပဵၼ်ၵေႃႉပဵၼ်ဝၼ်း တၢႆၵေႃႈပဵၼ်ၵုမ်ႇပဵၼ်မူႇ ဢၼ်ၼႆႉပႆႇႁူႉတူဝ်ၶႃႈၼႃႇ ပႆႇႁူႉတူဝ်ၵၼ်ၶႃႈၼေႃႈ။ တိုၵ်းမႃးပွတ်းႁွင်ႇ ပႆႇပေႃးပွတ်းလူင်းမႃးပွတ်းၸၢၼ်းထႅင်ႈ ပီႈၼွင်ႉပွတ်းၸၢၼ်းၵေႃႈ တေလႆႈပၢႆႈၽေးပၢႆႈဢၼ်တုၵ်ႉၶထႅင်ႈ ၶၼ်ၸႂ်ထႅင်ႈၶႃႈၼေႃႈ။ ပိုတ်ႇပၢၵ်ႇတိုၼ်းၵမ်းၼႆႉ မိူၼ်တီႈဝႃႉၶဝ် ထမ်ႇမတႃႇပီႈၼွင်ႉ ထမ်ႇမတႃႇဝႃႉၶဝ် လႆႈလူင်းမႃးတင်း ၼမ်ႉၸၢင် မွၵ်ႇမႆႇလၢင်းၶိူဝ်း ၶိုၼ်ႈမႃးတၢင်းႁူဝ်မိူင်းလႂ်ၼႆႉ လွႆတႆးလႅင်းၵွႆၶႃႈၼႃႇ ပီႈၼွင်ႉၶႃႈ။ လွႆတႆးလႅင်းၼႆႉၵွႆ။ မိူဝ်ႈႁဝ်းၶႃႈပႆႇၵွႆၼႆႉ ႁဝ်းၶႃႈလူဝ်ႇႁဵတ်းႁိုဝ် လူဝ်ႇၵႅတ်ႇၶႄဝႆႉၸိူင်ႉႁိုဝ်ၼႆၵေႃႈ သၢင်ႈၵေႃႈ တေသၢင်ႈၵေႃႈ သၢင်ႈႁဵတ်းဝႆႉၶႃႈၼေႃႈ။ ပေႃးဝႃႈ RCSS ၶဝ် ၶူဝ်းလႃးၶႃႈ ပွႆႇဝႆႉတူဝ်ပၢင်ႇမိူဝ်ႈလဵဝ်ၼႆႉ သူတေလႆႈႁၼ်ၶႃႈၼေႃႈ။ မၢင်မဵဝ်းၼႆႉ သူၶၢဝ်ႇၼႂ်းပိုၼ်ႉတီႈၼႆႉ ပိူၼ်ႈဢၢတ်ႈၸႃႉသူင်ႇထိုင်သူလႆႈၼေႃႈ ၵွပ်ႈဝႃႈသူပဵၼ်သိုၵ်း။ ၶၢဝ်ႇမၢင်မဵဝ်းၼႆႉ သူပႆႇႁူႉ ႁဝ်းႁူႉတင်းသူၵေႃႈမီးၶႃႈၼေႃႈ ၼႂ်းတပ်ႉသိုၵ်းတႆးၶႃႈၼေႃႈ ၶွင်ႇသီႇၶိုၼ်းတႆး ၵူႈလၢႆးၶႃႈ။ ပေႃးၶႃႈတေမႃးထတ်းသၢင်တူၺ်း ဝူၼ်ႉတူၺ်းလီလီ မိူၼ်တီႈပီႈၼွင်ႉဝႃႉၶဝ် ဢၢႆႈဝႃႉၶဝ်မိူဝ်ႈလဵဝ်ၼႆႉ ၶူဝ်းၶဵဝ်ၶဝ်ၼႆႉၼႃႇ ၶဝ်သူင်ႇၵူၼ်းလူင်းမႃးတၢင်းမိူင်းသၢတ်ႇ မိူင်းတူၼ်ၶႃႈၼေႃႈ ၶဝ်ႈမႃးၼႃးၵွင်းမူးတီႈၼႆႈ ၶိုၼ်ႈမႃးတၢင်းမိူင်းတေႃႉမိူင်းထႃး ၼႃးဢွၵ်ႇၼႃးၵဝ်ႇ တီႈၼႆႈၶႃႈၼႃႇ ပီႈၼွင်ႉၶႃႈ။ တႄႇဢၼ်တီႈသိုၵ်းၶူဝ်းလၢႆးၵေႃႈ ၸႂ်ယဵၼ်ယဵၼ်ၼႆယူႇပႂ်ႉ ၶႃႈဝူၼ်ႉဝႃႈ ဢမ်ႇလွတ်ႈၶႃႈၼေႃႈ ဢမ်ႇလွတ်ႈ မၼ်းတိုၼ်းတေထိုင်ၶႃႈၼေႃႈ မၼ်းတိုၼ်းတေထိုင်။ ပေႃးဝႃႈထိုင်မႃးတၢင်းလွႆတႆးလႅင်းၶဝ် ၸိူင်ႉၼႆႁိုဝ် ထိုင်မႃးတၢင်းမိူင်းတူၼ်မိူင်းသၢတ်ႇ ၸိူင်ႉၼႆႁိုဝ်ၼႆၼႃႇ တဵမ်တူဝ်ၶႃႈၼေႃႈ တဵမ်တူဝ်ၶႃႈ။ တေတၢၼ်းႁႃႉ ဢမ်ႇတၢၼ်းႁႃႉၼႆ ပေႃးတူၺ်းၶႃႈၼေႃႈ။ မိူၼ်ၸိူင်ႉ ဢၢႆႈၼႃးၵႅၼ်ႇတႃႈသၢင်းၸိူင်ႉၼႆ ၼႃႈတေသူင်ႇၵူၼ်းလူင်းဝႆႉဢေႃႈၶႃႈၼေႃႈ။ မိူၼ်ၸိူင်ႉၶူဝ်းလၢႆးၼႆႉ ၵႅတ်ႇၶႄႁႄႉတၢင်းဝႆႉ။ တႄႇပေႃးသူၸဝ်ႈဢမ်ႇႁဵတ်း ႁႅမ်ၵမ်းၼႆႉ တုၵ်ႉၶၶႃႈၼေႃႈ။ တႄႉတၢႆၼႂ်းပၢင်တိုၵ်းဢႃႈ ၵမ်းၼႆႉ ပေႃးယုမ်ႇပႂ်ႉတူၺ်းၶႃႈၼေႃႈ ပေႃးယုမ်ႇပႂ်ႉတူၺ်း။ မိူဝ်ႈႁဝ်းပႆႇၵိူတ်ႇၶိုၼ်ႈ မိူဝ်ႈပိူၼ်ႈလူင်းမႃးတၢင်းၵုၼ်ႁဵင်ႁဝ်း ၶူဝ်လမ်မၼ်းၸိူဝ်းၼႆႉယဝ်ႉ တၢင်းၼမ်ႉၸၢင်ၸိူဝ်းၼႆႉ မၼ်းဢမ်ႇၵႆၵၼ်ၼေႃႈၶႃႈၼေႃႈ ပီႈၼွင်ႉၶႃႈ။ ပေႃးတေႁဝ်းဝႆႉတူဝ်ပဝ်ႇပဝ်ႇ တူဝ်ဝၢင်းဝၢင်းၵၼ်ဢေႈၼႆ ဢမ်ႇပဵၼ်သင် မိူဝ်ႈလႂ်မိူဝ်ႈၼၼ်ႉၼႃႇ မိူၼ်ၸိူင်ႉဝႃႈႁဝ်းဢဝ်ၶႄႇမႃးၶုတ်း ၶုတ်းၶမ်း ၶုတ်းသႅင်တင်း ၶုတ်းၶမ်းတင်းလွႆၵေႃႇဝၼ်းၼႆႉ ၵေႃႈပၼ်ၶုတ်းယူႇၶႃႈၼေႃႈ ၶူဝ်းလၢႆးၶႃႈ။ ဢမ်ႇႁတ်းတၵ်ႉသဵင်ၶႃႈၼေႃႈ ၶႃႈၵေႃႈယၢမ်ႈဝႃႈဝႆႉ ၸိူဝ်းၼႆႉ ပေႃးၸိူဝ်းၼႆႉ လွႆၵေႃႇဝၼ်းၼႆႉ ၶႃႈတႃႉၶႃႈၼေႃႈ ပေႃးၼုင်ႈဝႆႉလွႆၵေႃႇဝၼ်း ဢၢတ်ႈတေပဵၼ်ၸိူဝ်ႉၶိူဝ်းၶႄႇၵေႃႈပဵၼ်လႆႈၶႃႈၼေႃႈ ၼႂ်းတပ်ႉသိုၵ်းလွႆၵေႃႇဝၼ်း ၵူၼ်းလူင်ၶႃႈၼေႃႈ။ ပေႃးဝႃႈႁဵတ်းဝႆႉၸိူဝ်ႉၸၢတ်ႈၼၼ်ႉ ဢမ်ႇၸမ်ပဵၼ်တေႃႇဢဝ်လိၵ်ႈၶႄႇမႃးသႂ်ႇၶႃႈလူး ၶႃႈၼႃႈ။ ပေႃးၸိူဝ်ႉၸၢတ်ႈၵေႃႈလီ ပေႃးလုၵ်ႉၽိုၼ်ႉၵေႃႈလီ ပေႃးယၢင်ႇၵေႃႈယဝ်ႉ တီႈသူၸတ်းၶိုၼ်ႈမႃးၼႆႉ လူဝ်ႇလႆႈမီးလႆႈ သၢမ်မဵဝ်းဝႆႉၶႃႈၼႃႈ။ လူဝ်ႇမီးသၢမ်မဵဝ်းဝႆႉ သၢမ်မဵဝ်းလႄႈ လိၵ်ႈဢၼ်ၼႆႉ လူဝ်ႇလႆႈႁူႉဝႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈဢမ်ႇလၢတ်ႈၵေႃႈႁူႉ။ ဢၼ်ၼႆႉ မႃးဢဝ်လိၵ်ႈၶႄႇသႂ်ႇထႅင်ႈ ပွႆးဢဝ်ၼႆႉ လိၵ်ႈၶႄႇယူႇသႂ်ႇၼၼ်ႉ တၢင်းလွႆၵေႃႇဝၼ်း သူႁဵတ်းပွႆးမိူဝ်ႈလႂ် သူလိၵ်ႈၶႄႇသႂ်ႇမိူဝ်ႈၼၼ်ႉၼႃႈ။ တၢင်းၼၢင်းၶႄႇႁဵတ်းႁဝ်း ပႄႉၵိၼ်ႁဝ်း တေႃႇမိူဝ်ႈထိုင်ဝၼ်းမိူဝ်ႈလဵဝ်ၼႆႉ သူဢမ်ႇပႆႇၸဵပ်းၸႂ်ႁႃႉ။ ပိူၼ်ႈၶႃႈယူႇၼႂ်းမိူင်းတႆးၼႆႉ လိၵ်ႈၶႄႇမီးႁိူၼ်းလႂ်ၶႃႈ ၵွင်ႈပႄႇၵူႈႁိူၼ်းၼၼ်ႉ ဢၼ်ၼၼ်ႉသိုဝ်ႈၼႃႈ။ ၶႃႈၸင်း တႄႇပေႃးၶႃႈပဵၼ်ၶႄႇၼေႃႈ ၶႄႇဢဝ်ၼႆ ပၢၼ်ၶဝ်ၶိုဝ်းပၢၼ်ၶဝ်ဝႆႉ ပၢၼ်ႁဝ်းၶိုဝ်းပၢၼ်ႁဝ်း။ ၵွပ်ႈၼႆလႄႈ လွႆၵေႃႇဝၼ်းၼႆႉ ဝႃႉၵေႃႈဢဝ်ၶႄႇမႃးၶုတ်းၶမ်း ၵေႃႈသမ်ႉပၼ်ၶုတ်းယူႇ။ ႁဵတ်းသင်လႃႇ ႁမ်ႉၵႅတ်ႇၶႄလႃႇ၊ ႁဵတ်းသင်ႁမ်ႉႁဵတ်းလႃႇ မိူဝ်ႈလဵဝ်။ ပိူၼ်ႈၶုတ်းပိူၼ်ႈယႃႉၼႂ်းၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈၵေႃႈ လီႁူႉလူး၊ သမ်ႉႁဵတ်းဢီႈမဵဝ်း။ သမ်ႉၵႂႃႇႁႂ်ႈမဵဝ်း သမ်ႉဢမ်ႇဝႃႈသင်။ ဝႃႈတႄႉၵေႃႈ တူပ်းႁူဝ်ဝႃႈၵၼ်ၼႆ ၵွတ်ႇၶေႃးၵိၼ်ငိုၼ်းၸွမ်းၵၼ်ၶႃႈ။ တင်းၶူဝ်းလၢႆးႁႄ တင်းဝႃႉႁႄ တၢင်းၼိူဝ် တၢင်းတႂ်ႈတႄႉ တိုၵ်းၵၼ်တိၵ်းတိၵ်း၊ တၢင်းၼိူဝ်တႄႉ မႅင်ႇၵၼ်ၵိၼ်ၶႃႈၼႆ။ ပေႃးဝႃႈ ဢမ်ႇမႅင်ႇၵၼ်ၵိၼ်ၵေႃႈ တူဝ်ႁႅင်းၵေႃႈ ႁဵတ်းၶႃႈၼေႃႈ။ ၸွမ်းမိူင်းတႆးႁဝ်းၶႃႈ တီႈၼၼ်ႈ ယႃႇပေဝႆႉဢႃႈ။ ပေႃးတိုၵ်းၵေႃႈ ၶိုၼ်းတိုၵ်း၊ ပေႃးယိုဝ်း ၶိုၼ်းယိုဝ်း။ မိူဝ်ႈလဵဝ်ၼႆႉ ၶႃႈဝႃႈသိုဝ်ႈသိုဝ်ႈၼေႃႈ၊ ပွတ်းႁွင်ႇၵေႃႈယဝ်ႉ ပွတ်းၸၢၼ်းၵေႃႈယဝ်ႉ မၼ်းလီလႅဝ်မူတ်းဢႃႈ၊ မၼ်းမီးသင်ဢႃႈ။ မိူင်းတႆးႁဝ်းၶႃႈၼႆႉ တႃႇတေၶိုၼ်ႈယႂ်ႇမႃးၼႆၵေႃႈ မၼ်းၶိုၼ်ႈယဝ်ႉ။ ၵူၼ်းၼႆႉ တၢႆတိၵ်းတိၵ်း တၢႆဝႃႈ တၢႆၵူႈဝၼ်း တၢႆတီႈဢမ်ႇႁူႉသႃႁဵတ်ႇ။ မၢၵ်ႇတႅၵ်ႇၵေႃႈလႄႈ ဢဝ်ပူႇႁဵင်ၵူဝ်းၵၢင်ႉ ဢဝ်ပူႇႁဵင်ပူႇၵၢင်ႉၵႂႃႇႁႅမ်ပႅတ်ႈ။ ၵူၼ်းမၢၼ်ႈၵူၼ်းၼႃး ပေႃးဢမ်ႇလႆႈယူႇ ၵႂႃႇႁႆႈၵႂႃႇသူၼ် ပေႃးၺႃးပေႃးတၢႆ ယိုဝ်းပႅတ်ႈ။ ဢၼ်ၼႆႉ ၵုမ်ႇၼီႇၶွင်သူၶဝ်ႁဵတ်းၼႆႉ ၵုမ်ႇၼီႇသူၶဝ်ႁဵတ်းၼႆႉ တွင်းလီမိူၼ်ၵူၼ်းႁႃႉ။ ႁႃယွၼ်းထၢမ်ၼေႃႈ တွင်းမိူၼ်ၵူၼ်းႁႃႉ။ မၼ်းၸိူဝ်းၶူဝ်းၶဵဝ်ႁဵတ်းမႃးမိူဝ်ႈလဵဝ်ၼႆႉ မၼ်းၸိူဝ်း ၸိူဝ်းၵေႃႈ တီႈႁႅင်းၵေႃႈ ဢမ်ႇႁဵတ်း၊ တီႈႁဵတ်းလၢတ်ႈတႄႉတႄႉၵေႃႈ ဢမ်ႇလၢတ်ႈ။ ပၢႆးဝူၼ်ႉၸဝ်ႈမီးၸိူင်ႉႁိုဝ်ၵေႃႈ တွင်ႈလၢတ်ႈၼႄ။ ၽႅၼ်ၵၢၼ်ၸဝ်ႈမီးၸိူင်ႉႁိုဝ် ၽႅၼ်ၵၢၼ်ပေႃႈမီးၸိူင်ႉႁိုဝ်ၼႆ မိူဝ်ႈလဵဝ်ၼႆႉ ပိူၼ်ႈလူင်းမႃးၸမ်ၼႆယဝ်ႉၶႃႈလူးၼႆ။ တႄႇပေႃးဝႃႈ သူင်ႇၵူၼ်းၶိုၼ်ႈၵႂႃႇၼႆၵေႃႈ ဢမ်ႇထုၵ်ႇလၢတ်ႈၽႂ်ၶႃႈၼေႃႈ၊ ဢမ်ႇထုၵ်ႇလၢတ်ႈၽႂ်၊ ယႃႇပေထၢႆႇထွတ်ႈသူတ်းၶႃႈၼေႃႈ၊ ၵူဝ်ပိူၼ်ႈႁူႉႁဝ်း။ ပေႃးတိုၵ်းလႆႈၵေႃႈတိုၵ်း ၼူဝႆႉဢဝ် တႆးတူႉတႆးပွမ်ၸိူဝ်းၼၼ်ႉ ၸိူဝ်းၶိူဝ်းမႃၸိူဝ်းၼၼ်ႉၶႃႈၼေႃႈ။ ၽႅၼ်ႇလိၼ်မႄႈမိူင်းတႆးၼႆႉ ပေႃးဝႃႈၶႄႇလႄႈဝႃႉ ဢမ်ႇပႆႇတၢႆၼႆ မၼ်းသုၵ်ႉသၵ်ႉတႄႉတႄႉ မၼ်းလႆႈယူႇငၢႆႈၶႃႈၼေႃႈ။ မိူဝ်ႈတီႈမၢၼ်ႈၵေႃႈ မၢၼ်ႈဢဝ်ၼႆ မၢၼ်ႈပႅတ်ႈလၢႆ မိူဝ်ႈလဵဝ်ၼႆႉ တိုၵ်းမႃးလႆႈၵေႃႈပႄႉ။ တႆးႁဝ်းတိုၵ်းမႃး 70 80 ပီ ၵူဝ်းၵၢင်ႉႁဝ်း လွႆမၼ်းတိုၵ်းႁႂ်ႈ 3,000 4,000 ပိူင်ၵေႃႈတိုၵ်းလႆႈ။ ၵွပ်ႈဝႃႈ တႆးႁဝ်းမၼ်းငိူဝ်ႈၼႃႇ မၼ်းငိူဝ်ႈၼႃႇၶႃႈၼေႃႈ။ တႆးႁဝ်းၼႆႉ မၼ်းႁၼ်ငိုၼ်းၵိူဝ်းၼႆႉ မၼ်းငိူဝ်ႈၼႃႇၶႃႈ။ ပေႃးၶႂ်ႈလၢတ်ႈၵႂၢမ်းၶႃႈ ဝႃႈတႆးငိူဝ်ႈသေပႃးႁဝ်းၶႃႈၼေႃႈ ပီႈၼွင်ႉ။ ဢၼ်ၼႆႉ ထတ်းသၢင်ဝူၼ်ႉတူၺ်းလီလီၶႃႈၼေႃႈ။ ယႃႇပေၵူဝ်တၢႆႁႃႉ။ မိူဝ်ႈတီႈဝႃႉၵေႃႈ ၵိၼ်ၶဝ်ႈဝၼ်းသၢမ်တႃႇၼေႃႈ။ ဢၢႆႈမႃၶဵဝ်ဝႃႈ ႁႂ်ႈၵိၼ်ၶဝ်ႈဝၼ်းသၢမ်တႃႇ။ ႁဝ်းၵေႃႈ ၵိၼ်ၶဝ်ႈဝၼ်းသၢမ်တႃႇၶႃႈလူး။ မၼ်းၵူဝ်ၶဝ်ယင်း ၵူဝ်ၶဝ်တၢႆ ၵူဝ်ႁဝ်းတၢႆ ဢမ်ႇတူဝ်ၵူဝ်ပၢင်တိုၵ်းၼႆ ၶႃႈၼေႃႈ။ ႁဵတ်းသိုၵ်းၵေႃႈ တွင်ႈတၢႆၼႂ်းသိုၵ်းၵေႃႈ မၼ်းတၢႆၼႂ်းၽႅၼ်ႇလိၼ်မႄႈမိူင်းတႆးၼႆႉ ၵူၼ်းႁဝ်းၼႆႉ ၶႃႈၵေႃႈယွမ်းဝႃႈတလွတ်ႇတူၺ်း။ ပေႃးဝႃႈ ႁူဝ်ပဝ်ႈလူင်ပရၵၢတ်ႇၼႆႉ ႁဝ်းတေတိုၵ်းမိူဝ်ႈၼႆႉၼႆၼႃႇ၊ ႁဝ်းတေတိုၵ်းဝႃႉၼႆႉ ဝႃႉမိူဝ်ႈၼႆႉ မၼ်းၵိုၼ်းၼႆႉ ၵိုၼ်းၽူၼ်ၼႃႇ။ ပေႃးဝႃႈသိုၵ်းၶူဝ်းတူဝ်ၵဝ်ႇသမ်ႉသႂ်ႇ ၼႃႇၼေႃႈ၊ ႁဝ်းမႃးသႂ်ႇသိုၵ်းၶူဝ်းတႆးႁဝ်း မႃးယိုဝ်းၶိုၼ်းတႆး ပိူၼ်ႈႁွင်ႉဝႃႈ ၵူၼ်းတႆးဢမ်ႇတႄႉ ၼႃႇၼေႃႈ၊ ပိူၼ်ႈႁွင်ႉၵူၼ်းတႆးပႅတ်ႈလၢႆ တပ်ႉသိုၵ်းပႅတ်ႈလၢႆ ၵူၼ်းလူင်မၢၼ်ႈ သိုၵ်းဝႃႉၶဝ်ပႅတ်ႈလၢႆမူတ်းဢႃႈ။ ႁဝ်းၶႂ်ႈယိုဝ်းတႆး ႁဝ်းဢမ်ႇႁတ်းယိုဝ်း၊ ႁဝ်းမႃးသႂ်ႇၶူဝ်းတႆး ႁဝ်းမႃးယိုဝ်း။ တႆးႁဝ်းဝၢၼ်ႈႁႆးသမ်ႉငိူဝ်ႈၼႃႇ ၶႃႈၼေႃႈ၊ ၵိၼ်ငိုၼ်းပိူၼ်ႈမႃးၼမ်ၼႃႇၶႃႈလူး။ ငိုၼ်းၼႆႉ တႃႇယဵတ်ႉသႆႈသူၼမ်ၼႃႇ သူဝူၼ်ႉတႃႇပီႈၼွင်ႉ တႃႇလုၵ်ႈမႄႈၵူၼ်းမိူင်းတႆး။ တီႈလႂ်ၵေႃႈ ပေႃးဝႃႈ ၶူဝ်းၶဵဝ်မႃးၼႆ ဝၢၼ်ႈႁၢမ်းၵၼ်ၼၼ်ႉၼႃႇ ႁၢမ်းၵၼ်ၼႆၵၼ်ၼၼ်ႉၼႃႇ ဝဵင်းၵေႃႈႁၢမ်း။ တၢင်းႁဵတ်းတၢင်းသၢင်ႈသူၶဝ် ပႅတ်ႈလၢႆသူၶဝ် သူဢမ်ႇဝူၼ်ႉ ၼႃႇၼေႃႈ ဢမ်ႇဝူၼ်ႉ။ တၢင်းၵျွၵ်ႉၵူႇဢၢင်ႇတေႃႇၼႃႇ ၽိုတ်ႉမႃး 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 ပွတ်းၸၢၼ်းၼႃႇၼေႃႈ။ ၵေႃႈဝႃႈ ပိူၼ်ႈပၼ်ယူႇပွတ်းႁွင်ႇ ဢၼ်ၼႆႉ လၢႆးႁဵတ်းၶႄႇလႄႈ လၢႆးႁဵတ်းလၢႆးဝႃႉၼႃႇၼေႃႈ။ တႃႇတေၽဵဝ်ႈမူၺ်ႉပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ။ တႄႇၶႃႈဝူၼ်ႉမႃး ပေႃးပဵၼ်သၢႆးၵေႃႈ မၼ်းၵေႃႈပဵၼ်သၢႆးၶႃႈၼေႃႈ၊ မၼ်းပဵၼ်ၼမ်ႉ မၼ်းၵေႃႈပဵၼ်ၼမ်ႉၼႆၶႃႈၼေႃႈ။ ၵူၼ်းႁဝ်း တီႈမႄႈမိူင်းတႆးၼႆႉ ၶဝ်ၶႂ်ႈလႆႈ လႆႈၵႂႃႇလႄႈ ဝႃႉပီႈၼႄႇ ပလွင်ပီႈၼႄႇ ၶဝ်တင်ႈလႆႈ မၼ်းၶဝ်ႈၵမ်ႇၽႃႇလႆႈၶႃႈၼႃႇ ပီႈၼွင်ႉ။ မၼ်းၵေႃႈပဵၼ်ၶွင်မိူင်းတႆးၼၼ်ႉလႄႈ။ တႄႇဝႃႈ တႆးႁဝ်းၼႆႉ မိူဝ်ႈလႂ်ႁဝ်းၶႃႈတေႁူႉတူဝ်၊ တႆးႁဝ်းၶႃႈၼႆႉ မိူဝ်ႈလႂ်တေပွင်ႇၸႂ်။ ၶၼၢတ်ႈဝႃႉ မၢင်ၵေႃႉဝႃႈမႃးတီႈၶႃႈၼႆႉၶႃႈၼႃႇ၊ ႁဝ်းဢမ်ႇၶႂ်ႈယိုဝ်းတႆးၼႆႉ၊ တေယိုဝ်းၵၼ်တိုၵ်းၵၼ်ၵေႃႈ ႁဝ်းဢမ်ႇလႆႈၽိတ်းၵၼ် ဢဝ်ၵၼ်တၢႆၵူၺ်း။ ပၢႆႈမႃး မီးၸွမ်းၵဵင်းမႆႇၼႆႉၵေႃႈ ၼမ်ၼႃႇ သိုၵ်းၶႃႈၼႃႇ၊ သိုၵ်းပီႈၼွင်ႉဝႃႉၶဝ်။ ၵေႃႈပေႃးဢမ်ႇၶႂ်ႈယိုဝ်းၵၼ် ဢမ်ႇၶႂ်ႈတိုၵ်းၵၼ်။ ၵူၼ်းလူင်ၶဝ်လႆႈလီလႆႈမီး။ ၵူၼ်းလူင်ၼႆႉၼႃႇ ၵူၼ်းလူင်သိုၵ်းၼႆႉ မႃးသိုၵ်းတႆး မႃးသိုၵ်းဝႃႉ မႃးသိုၵ်းယၢင်ႇဢႃႈ၊ ၵူၼ်းလူင်ၶဝ်လႆႈမီးယူႇမီးၵိၼ်။ ၼွၼ်းၵူႈၼၼ်ႉတဵင်ႈဢႃႈ ၵျေႃႇၸႂ်ၼႃႇ။ တင်းလုၵ်ႈတင်းမေးႁႄႉ မေးၼႆႉမေးၼၢင်းႁႄႉ ဢၼ်လွၼ်ႉ ဢၼ်သူဢဝ်ႁဵတ်းသိုၵ်းၼႆႉ တၢႆ။ မိူၼ်ၼၼ်ၼႃႇ မိူၼ်ၸိူင်ႉၵူၼ်းမိူင်းတူဝ်ၼႆႉ ဢမ်ႇၶႂ်ႈလူး မိူင်းသိုၵ်းတႆးၼႆႉ ႁဵတ်းသိုၵ်းဝႃႉၵမ်ႈၼမ်ၶႃႈၼႃႇ မိူင်းတူဝ်ၼႆႉ။ ၵွပ်ႈၼႆလႄႈ ၵူၼ်းတႆးလိုမ်းၸၢတ်ႈ တႆးဢမ်ႇႁၵ်ႉၵၼ်ၶႃႈၼေႃႈ၊ တႆးပႅတ်ႈလၢႆ တႆးဢမ်ႇဢွၼ်ဢဝ်မိူင်း တႆးၶၢႆၵိၼ်မၼ်းၵိၼ်မိူင်းၶႃႈၼေႃႈ။ ထႃႈမီးသိုၵ်းၶူဝ်းၶဵဝ်ဝၢၼ်ႈႁႆးၼႆႉၵေႃႈ တေလီ မိူင်းတႆးၼႆႉၵေႃႈ တေၶိုၼ်ႈယႂ်ႇယူႇၶႃႈၼႃႇ။ ၵေႃႈမီးတႆးပႅတ်ႈလၢႆ သိုၵ်းၶူဝ်းၶဵဝ်ဝၢၼ်ႈႁႆးပႅတ်ႈလၢႆ တီႈၼၼ်ႈၼႆႉ ၸင်ႇၵွႆႈႁဝ်းၶႃႈလႆႈမႃးတူၵ်းတႅမ်ႇ ပိူဝ်ႈၵူၼ်းမိူင်းပၢႆႈ ပေႃးႁွင်ႉမႃး ဢဝ်တီႈႁိူဝ်းတီႈယေးပိူၼ်ႈ ပၼ်ၶႄႇမႃးယူႇၼႃႇ။ တူဝ်လႂ် မိူၼ်တီႈဢၢႆႈၸဝ်ႈမိူင်းမိူဝ်ႈလဵဝ်ၼႆႉ ဢဝ် ၸႃႉၽႅတ်ႉၸႃႉယၢင်သူၼၼ်ႉၵေႃႈ ယူႇတင်း ဝၢၼ်ႈယဵင်းဝၢၼ်ႈယၢင်းတီႈၼၼ်ႈ မိူင်းယႂ်ႇမိူင်းယီႈတီႈၼၼ်ႈ ၼႃႈတီႈတီႉသူင်ႇၶႄႇ ၼႃႈတီႈတီႉသူင်ႇမိူင်းၶႄႇ ႁႂ်ႈမၼ်းႁဵတ်း ပႆမိူင်းထႆးၼႆႉ မၼ်းတီႉမူတ်းဢႃႈ ၼႃႈ။ ၵွပ်ႈဝႃႈ တႃႁၼ်ငိုၼ်းၼႆၼၼ်ႉ မၼ်းပဵၼ်လၢႆပိူၼ်ႈသူၶဝ်ၼႃႈ။ ၵေႃႈမီး မဵဝ်းမႃၽႅၼ်ႇလိၼ် ယႃႉယုင်ႈမိူင်းတႆးၼႆႉ မိူင်းတႆးၵေႃႈ သုၵ်ႉသၵ်ႉမိူၼ်ၼႆၶႃႈၼႃႈ။ ၶႃႈယူႇမႃး ဢသၢၵ်ႈၵေႃႈ လၢႆသိပ်းပီဢႃႈ ယင်းႁၼ်ၶႃႈၼႃႈ။ မၢၼ်ႈၵေႃႈၵုမ်းမိူင်း မၢၼ်ႈၵိၼ်မိူင်းၵေႃႈၵိၼ် မၢၼ်ႈပေႉၵိၼ်မိူင်း ၵူၼ်းမိူင်း ၸိူင်ႉၼႆၶႃႈၼႃႈ။ မၢၼ်ႈၵေႃႈၵုမ်းမိူင်းၵေႃႈ တႄႉဝႃႈ ပေႃးႁႅမ်ပီႈၼွင်ႉၵူၼ်းမိူင်းၶႃႈၼႃႈ။ မီးတႄႉ ဢၢႆႈလွႆၶဝ်ၼႆႉ ဢၢႆႈၵူဝ်းၵၢင်ႉၶဝ်ၼႆႉ ဢၢႆႈဝႃႉၶဝ်ၸိူဝ်းၼၼ်ႉၼႃႈ ယႃႇၵူၼ်းမိူင်းတၢႆမိူဝ်ႈလဵဝ်ၼႃႈ ပီႈၼွင်ႉၶႃႈၼေႃႈ။ ၼႆႉၵေႃႈ ၵၢင်ဝၼ်းသၼ်ႉသၼ်ႉ ၶဝ်ၵေႃႈ တေဢမ်ႇလၢတ်ႈၵႂၢမ်းယၢဝ်းၶႃႈၼေႃႈ။ ၶႃႈ တေလၢတ်ႈၼႄမွင်းၼႆႉၶႃႈၼေႃႈ ပီႈၼွင်ႉၶႃႈ။ ယႃႇပေၵူဝ် ပေႃးပဵၼ်သိုၵ်းၼႆႉ ပေႃးဝႃႈမႃးတိုၵ်း ပေႃးဝႃႈ တေဢမ်ႇၼႄဢမ်ႇၼွၼ်းၵၼ်ၼႃႈ ပီႈၼွင်ႉၶႃႈ။ မိူၼ်ၸိူင်ႉသိုၵ်းၵဝ်ႇႁဝ်းၶႃႈ တီႈယူႇၸွမ်းမိူင်းထႆးၵေႃႈလီ ၼွၵ်ႈမိူင်းလႂ်ၵေႃႈလီၶႃႈၼႃႈ တဵမ်တူဝ်ဝႆႉၶႃႈၼေႃႈ တဵမ်တူဝ်ဝႆႉ။ ဢၶိင်ႇၼႆႉ မၼ်းၵေႃႈဢမ်ႇပေႃးလီ မိူၼ်ၸိူင်ႉလွႆတႆးလႅင်းၼႆႉ ႁဝ်းဝႃႈ ဢမ်ႇပဵၼ်သင်ႁႃႉ မၼ်းဢမ်ႇပဵၼ်သင် ပိူၼ်ႈၼႃႈ။ ႁူႉယႃႇၶိတ်ႉဝႃႈ ဢမ်ႇပဵၼ်သင် ၶၢဝ်ႇၼႆႉ မၢင်မဵဝ်းၼႆႉ ပႆႇတၼ်းထိုင်သူ ထိုင်ႁဝ်းတင်း ၼႃႈ ၶၢဝ်ႇၼႆႉ ၶၢဝ်ႇယၢမ်ႈလၢတ်ႈလူး။ မၢင်မဵဝ်းၼႆႉၵေႃႈ ပိူၼ်ႈ ၸိူင်ႉႁိုဝ် ပေႃးသိူဝ်ဢမ်ႇၵိၼ်ၼိူဝ်ႉၵေႃႈ ပၢင်တၢႆးၵေႃႈ တေၸွၵ်းၶီႇလင်ၼၼ်ႉၼႃႇ၊ မၼ်းတေသၢႆမႃးႁွင်ႉၵႂၢမ်းၶႃႈၼႃႇၼေႃႈ။ ႁဝ်းပဵၼ်သိူဝ်လူး။ ဝႃႈလိုၼ်းသုတ်းထၢႆႉမႃး ပေႃးႁဝ်းယူႇတီႈလႂ် သိူဝ်သွင်တူဝ်ၵေႃႈ တေမီးၶႃႈၼႃႇ၊ မီးႁိုဝ်တူဝ်ဢႃႈ သိူဝ်ၼႆႉ။ တေမီးလၢဝ်ဢႃႈ တေမီးလၢဝ်လႅင်ၸိူင်ႉၼႆ ပေႃးတူၺ်းယူႇၶႃႈၼႃႇ၊ ပေႃးႁဝ်းဢွၼ်ႇဢႄၸိူင်ႉၼႆ။ မိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇတိုၵ်း ပေႃးတီႈဢၼ်ႁဝ်းၵႂႃႇသွၼ်ၵၢၼ်သိုၵ်းဝႆႉ ဝႃႈ တၢင်းၼမ်ႉၸၢင် မွၵ်ႇမႆႇ လၢင်းၶိူဝ်း မိူင်းၼႃးၸိူဝ်းၼႆႉ မိူင်းပၼ်ႇၸိူဝ်းၼႆႉ ၵွင်ႈၼႆႉ လူဝ်ႇပၼ်ၶဝ်ဝႆႉယဝ်ႉၶႃႈၼႃႇ၊ ၵွင်ႈၼႆႉ လူဝ်ႇပၼ်ၶဝ်ဝႆႉယဝ်ႉ။ ၼႂ်းတပ်ႉသိုၵ်းၶူဝ်းလၢႆးၶဝ် လူဝ်ႇၸႅၵ်ႇပၼ်ပီႈၼွင်ႉ ၵေႃႉသိုၵ်းၵေႃႉႁၢၼ်ၼႃႇ လူဝ်ႇႁွင်ႉဝႆႉ မိူဝ်ႈလဵဝ်ၼႆႉ။ သူၶဝ်လႆႈဢဝ်ပႆႁူႉ သူၶဝ်မဵဝ်း မၢင်မဵဝ်းၼႆႉ သူပဵၼ်သိုၵ်း ႁူႉဝႃႈ ႁဝ်းႁူႉ မိူဝ်ႈၼႆႉ ယႃႇလၢတ်ႈႁဝ်းႁူႉ ၼႃႇ ယႃႇလၢတ်ႈၶႃႈၼႃႇ ႁဝ်းႁူႉၼႆႉ။ မိူဝ်ႈလဵဝ် ပိူၼ်ႈလူင်းမႃးတၢင်းလႂ် သူပႆႇၽွင်ႈ သူပႆႇလႆႈႁူႉ ႁဝ်းႁူႉတင်းသူၵေႃႈမီး ပေႃးၼင်ႇၶၢဝ်ႇၼႆႉၶႃႈၼႃႇ။ ဢမ်ႇၸႂ်ႈဝႃႈ ၶႂ်ႈမႃးလၢတ်ႈဢုပ်ႇမႃးလၢတ်ႈၼႆ ၶီႈၶုၼ်ၼႆ သူၶဝ်ဢမ်ႇၸႂ်ႈ ၶီႈဢုပ်ႇလူမ်း ဢမ်ႇၸႂ်ႈၼႃႇ။ ဢၼ်ၼႆႉ လႆႈပဵၼ်လွင်ႈတႄႉ လွင်ႈတႄႉတႄႉ လွင်ႈၸိင်ႇတႄႉတႄႉ လွင်ႈမၢၼ်ႇမႅၼ်ႈတႄႉတႄႉ။ မဵဝ်းၼႆႉ မိူၼ်ၸိူင်ႉသိုၵ်းဝႃႉၶဝ်ၵေႃႈ ၵဵပ်းသိုၵ်းၶႃႈၼေႃႈ။ တႄႉၶႃႈဝူၼ်ႉမႃး ပေႃးဝႃႈပႆႇတိုၵ်းၼႆ ၶူဝ်းလၢႆးၼႆႉၶႃႈ ဢမ်ႇလႆႈသေပဵပ်ႇၶႃႈၼႃႇ၊ ၶူဝ်းလၢႆးတေလႆႈပဵပ်ႇ။ မိူဝ်ႈလဵဝ်ၶဝ်မႃးတိုၵ်းမိူဝ်ႈလႂ် ပေႃးဝႃႈမႃးတိုၵ်းၵေႃႈယဝ်ႉ ယွၼ်းႁႂ်ႈၽူႈထဝ်ႈလူင်လႄႈ သင်ႇလႄႈ ၶႃႈၵေႃႈယၢမ်ႈလၢတ်ႈဢဝ်လူး။ ပေႃးသူမႃးပွင်ၶူဝ်းၶဵဝ် ၶဵဝ်ဝၢၼ်ႈႁႆးၵေႃႈ ႁဝ်းတေတိုၵ်းဢႃႈ၊ ႁဝ်းၶႂ်ႈဢဝ်ပီႈၼွင်ႉႁဝ်းၼင်ႇၵၼ် တႆးၼင်ႇၵၼ် မႃးတိုၵ်းၵၼ်ၼႆ။ ပေႃးသူယုင်ႈႁဝ်း ႁဝ်းတေတိုၵ်းသူၼႆၵေႃႈ ပေႃးသူပေႃးလၢတ်ႈၼၼ်ႉၼႆ ႁဝ်းတေထွႆၼႃႇ၊ ႁဝ်းတေထွႆ ႁဝ်းတေသူင်ႇၼႆ ႁဝ်းတေလႆႈႁူႉၼၼ်ႉၼႃႇ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈလူးၼႆ ဢဝ်ၶူဝ်းသႂ်ႇၶူဝ်းလၢႆး ဢၢႆႈၶူဝ်းၶဵဝ်ႁဝ်း ဢၢႆႈမႃးတိုၵ်းၶိုၼ်းတႆးၼႆႉ ႁဝ်းမႃးဝႃႈၸႃႉလူး ပိူၼ်ႈဝႃႈပႅတ်ႈလၢႆမဵဝ်းၼၼ်ႉ။ ၼႃႇ ထႃႈသင်တူၺ်းလီလီၶႃႈၼေႃႈ မိူဝ်ႈလဵဝ် ဢၶႄႇၼေႇ မိူဝ်ႈဝၼ်းမိူင်းႁဝ်းၵေႃႈ ဢမ်ႇပေႃးလီပေႃးၸၢၼ်းၼႆႉ ၵူၼ်းမိူင်းတုၵ်ႉၶၶႃႈၼေႃႈ။ တႄႇဝႃႈ တိုၵ်းတၢင်းၼႆႉတႄႉ မၼ်းဢၢတ်ႇၸႃႉမိူၼ်ပွတ်းႁွင်ႇၶႃႈၼေႃႈ။ ပေႃးဝႃႈ မၼ်းတေတိုၵ်းၵေႃႈ တိုၵ်းသွင်ၸဝ်ႈၼၼ်ႉၼႃႇ မၼ်းတေ ၶူဝ်းလၢႆးလႄႈ ၶူဝ်းၶဵဝ်ၼၼ်ႉၵေႃႈယဝ်ႉ ပွတ်းႁွင်ႇၼႆႉ မၼ်းလၢႆမူႇလၢႆၸုမ်းၶႃႈၼေႃႈ။ မၼ်းလႆႈမိူင်းဢဝ်ၵွႆမႃး ၶိူင်ႈမိၼ်သႂ်ႇၼႆႉ တၢင်းၼႂ်းတႄႉ ဢၢတ်ႇၸႃႉမီးလႆႈၶႃႈၼႃႇ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ၵၢင်ဝၼ်းၼႆႉၵေႃႈ ယွၼ်းၼႆ ၵူႈၵေႃႉ ႁဵတ်းၵၢၼ်ႁဵတ်းငၢၼ်း ႁႂ်ႈမီးငိုၼ်းယူႇ မီး ၵႃႈလဵၵ်ႉၵႃႈလဵၼ်ႈၸႂ်ၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ ၶႃႈမႃးၵႃႈၺၢၼ်ႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈၼႃႈ။